ၵူၼ်းတင်းလၢႆၶဝ် မိူဝ်ႈထုၵ်ႇတၢင်းၵူဝ်သေႃႇသူၼ်းၸိတ်ႉၸႂ်ယဝ်ႉ ၵေႃႈဢွၼ်ၵၼ်ႁႃဢဝ်တီႈပိုင်ႈၽီး မိူၼ်ၸိူင်ႉၼင်ႇ ႁႃဢဝ်ထိူၼ်ႇပႃႇထွတ်ႈမျၢတ်ႈၽွင်ႈ၊ ႁႃဢဝ်တူၼ်ႈလွႆထွတ်ႈမျၢတ်ႈၽွင်ႈ၊ ႁႃဢဝ်တူၼ်ႈမႆႉထွတ်ႈမျၢတ်ႈၽွင်ႈ ဝႃႈပဵၼ်တီႈပိုင်ႈၶွင်တူဝ်ၸဝ်ႈၵဝ်ႇ။ ၽြႃးပဵၼ်ၸဝ်ႈလႆႈသင်ႇသွၼ်ဝႆႉမီးပၼ်ဝႃႈ ၽူႈလႂ်ႁႃဢဝ်တီႈပိုင်ႈၽိတ်းၸိူင်ႉၼင်ႇၼႆၼႆႉ ဢမ်ႇၸႂ်ႈတီႈပိုင်ႈဢၼ်ၵတ်းယဵၼ်၊ ဢမ်ႇၸႂ်ႈတီႈပိုင်ႈဢၼ်လွတ်ႈၽေး လႄႈ ဢမ်ႇၸႂ်ႈတီႈပိုင်ႈဢၼ်သုင်သုတ်း။ ၽူႈလႂ်မီးတီႈပိုင်ႈၸိူင်ႉၼင်ႇၼႆယဝ်ႉ ဢမ်ႇမီးဝၼ်းတေလုတ်ႈပူၼ်ႉၼႂ်းတၢင်းတုၵ်ႉလႆႈ။ ၽူႈလႂ်မီးတီႈပိုင်ႈဢၼ်ထုၵ်ႇမႅၼ်ႈ မိူၼ်ၸိူင်ႉၼင်ႇ မီးၽြႃး တြႃး သင်ႇၶႃႇ ပဵၼ်တီႈပိုင်ႈဢၼ်သုင်သုတ်းယဝ်ႉ ၽူႈၼၼ်ႉၸိုဝ်ႈဝႃႈ ပဵၼ်ၽူႈမီးတီႈပိုင်ႈဢၼ်ၵတ်းယဵၼ်ယဝ်ႉ၊ ပဵၼ်ၽူႈမီးတီႈပိုင်ႈဢၼ်လွတ်ႈၽေးယဝ်ႉ၊ ပဵၼ်ၽူႈမီးတီႈပိုင်ႈဢၼ်လုတ်ႈပူၼ်ႉတၢင်းတုၵ်ႉၶတင်းသဵင်ႈလႆႈယဝ်ႉ။ မိူဝ်ႈၽူႈၵူၼ်းၵေႃႉၼၼ်ႉ မီးၽြႃးပဵၼ်ၸဝ်ႈ ပဵၼ်တီႈပိုင်ႈသုင်သုတ်း၊ မီးထမ်းတြႃးၸဝ်ႈ ပဵၼ်တီႈပိုင်ႈသုင်သုတ်း၊ မီးသင်ႇၶႃႇဢရိယႃႇၸဝ်ႈ ပဵၼ်တီႈပိုင်ႈသုင်သုတ်းယဝ်ႉ ၽူႈၼၼ်ႉ မီးသိၼ်ဢၼ်ဢမ်ႇၶၢတ်ႇ ဢမ်ႇႁူင်ႈ ဢမ်ႇလၢင်ႇ ဢမ်ႇလၢႆးယဝ်ႉ ၸိုဝ်ႈဝႃႈ ပဵၼ်ဢရိယပုၵ်ႉၵူဝ်ႇ ၸၼ်ႉသေႃးတႃႇပၼ်ႇ ၽူႈဢၼ်ဢမ်ႇတူၵ်းတႅမ်ႇပဵၼ်ထမ်ႇမတႃႇ ၽူႈဢၼ်မၼ်ႈၵိုမ်းတေႃႇၼိပ်ႉပၢၼ်ႇ ပဵၼ်ၽူႈဢၼ်တေႁူႉၸႅင်ႈထမ်းလႆႈၼႂ်းၵၢၼ်ပိူင်ၼႃႈ ၼင်ႇၼႆ။ ၼင်ႇၵူၼ်းၸိူဝ်းဢၼ်မီးတီႈပိုင်ႈၽိတ်းယဝ်ႉ ၵေႃႈတေဢွၼ်ၵၼ်ၸူမ်ယူႇၼႂ်းတၢင်းႁၼ်ၽိတ်း ၸူမ်ယူႇၼႂ်းတၢင်းတုၵ်ႉၶတင်းသဵင်ႈ ဢမ်ႇမီးဝၼ်းတေလုတ်ႈပူၼ်ႉ ဢမ်ႇမီးဝၼ်းတေႁၼ်တီႈပၢင်လႅင်းလႆႈ။ မိူဝ်ႈမီးတၢင်းတုၵ်ႉၶိုၼ်ႈမႃးၵေႃႈ ပွင်ႇၼႄဝႃႈ ပဵၼ်ယွၼ်ႉၵိင်းၵဵဝ်ႇသတႃႇၼႆသေ ဢွၼ်ၵၼ်မႄးၵဵဝ်ႇမႄးၵိင်း တႆႈတဵၼ်းတႆႈဢၢင်း ၶၢႆႉၵၢမ်ႇၸတႃႇ ၶၢႆႉလုၵ်ႈလိူၼ်လုၵ်ႈလၢဝ်ယူႇ။ ၽြႃးပဵၼ်ၸဝ်ႈႁဝ်းလႆႈႁေႃးၼႄပၼ်ယဝ်ႉ လွၵ်းလၢႆးတႃႇဢွၵ်ႇပူၼ်ႉတၢင်းတုၵ်ႉတင်းသဵင်ႈၼၼ်ႉ ပဵၼ်ဢရိယမၵ်ႉၵင်ႇပႅတ်ႇပႃး။ ဢရိယမၵ်ႉၵင်ႇပႅတ်ႇပႃးၼၼ်ႉပဵၼ် သမ်ႇမႃႇတိတ်ႉထိ လွင်ႈႁၼ်ထုၵ်ႇမႅၼ်ႈ၊ သမ်ႇမႃႇသင်ႇၵပ်ႉပ လွင်ႈဝူၼ်ႉထုၵ်ႇမႅၼ်ႈ၊ သမ်ႇမႃႇဝႃႇၸႃႇ လွင်ႈလၢတ်ႈၸႃထုၵ်ႇမႅၼ်ႈ၊ သမ်ႇမႃႇၵမ်ႇမၼ်ႇတႃႇ လွင်ႈႁဵတ်းသၢင်ႈထုၵ်ႇမႅၼ်ႈ၊ သမ်ႇမႃႇဢႃႇၸီႇဝ လွင်ႈႁႃလဵင်ႉတွင်ႉထုၵ်ႇမႅၼ်ႈ၊ သမ်ႇမႃႇဝႃႇယႃႇမ လွင်ႈၵျၢင်ႉၵမ်ထုၵ်ႇမႅၼ်ႈ၊ သမ်ႇမႃႇသတိ လွင်ႈၶုၵ်းၶူၼ်ႉထုၵ်ႇမႅၼ်ႈ၊ သမ်ႇမႃႇသမႃႇထိ လွင်ႈတင်ႈၸႂ်မၼ်ႈထုၵ်ႇမႅၼ်ႈ။ ၸိူဝ်းၼႆႉပဵၼ်မၵ်ႉၵင်ႇပႅတ်ႇပႃး ပဵၼ်သဵၼ်ႈတၢင်းတႃႇဢွၵ်ႇပူၼ်ႉၼႂ်းတၢင်းတုၵ်ႉတင်းသဵင်ႈ ၼင်ႇၼႆ။